မႂ်ႇသုင်ၶႃႈ ပီႈၼွင်ႉတႆး ၶဝ်ႈႁူမ်ႈၵႃႇရဝႃႇ ၼပ်ႉယမ်ဝၼ်းၵိူတ်ႇ ၸဝ်ႈၼၢင်းႁေႃၶမ်းထႆး တူၼ်ထူၼ်ႈ 10။ ဝၼ်းထီႉ 3 လိူၼ်ထူၼ်ႈထီႉ 6 ပီ 2026 တူၵ်းမႅၼ်ႈဝၼ်းၵိူတ်ႇ ၸဝ်ႈၼၢင်းႁေႃၶမ်းထႆး တူၼ်ထူၼ်ႈ 10 ဢႃႇယုၸဝ်ႈထူၼ်ႈထိုင် 48 ပီ။ ပီႈၼွင်ႉတႆးၼႂ်းမိူင်းၵွၵ်ႇ ၶဝ်ႈႁူမ်ႈ ဝၢင်းဢုမ်မွၵ်ႇငိုၼ်း ဢုမ်မွၵ်ႇၶမ်း တႆႈတဵၼ်း ၼပ်ႉယမ်ၵႃႇရဝႃႇ တီႈသၼၢမ်လူင်မိူင်းၵွၵ်ႇ ၵုင်းထဵပ်ႈ မိူင်းထႆး။ ၼၢင်းမႂ်ႇ ၽူႈၼမ်းၼႂ်းမုၵ်ႉၸုမ်းၸၢဝ်းၶိူဝ်းတႆးမိူင်းၵွၵ်ႇလႄႈ ပဵၼ်တူဝ်တႅၼ်းပီႈၼွင်ႉတႆး ၶဝ်ႈႁူမ်ႈပၢင် လၢတ်ႈတီႈၶၢဝ်ႇသၢႆမွၵ်ႇႁွမ်ဝႃႈ ၶႂ်ႈၽၢၵ်ႇထိုင်ၵူၼ်းၼုမ်ႇလႄႈ ႁႅင်းၵၢၼ်ယၢၼ်မိူင်း ဢၼ်မႃးယူႇလႄႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉတူဝ်ၸဝ်ႈၵဝ်ႇလႄႈ ၼႃႈႁေႃတေႃႇႁိူၼ်း ယူႇတီႈၼႂ်းမိူင်းထႆးၼႆႉ ႁႂ်ႈလႆႈမေႃႁၵ်ႉၵၼ် ႁႂ်ႈမေႃယူႇမေႃၵိၼ် ႁဵတ်းၸွမ်းၼင်ႇပၵ်းပိူင်မၢႆမီႈ။ ပေႃးဝႃႈႁဝ်းၶႃႈဢမ်ႇၽိတ်းၵၼ် ႁဝ်းဢမ်ႇႁဵတ်းၽိတ်းပၵ်းပိူင်မၢႆမီႈၼႆတႄႉၵေႃႈ ႁဝ်းၵေႃႈတေၸၢင်ႈယူႇလႄႈ ႁဵတ်းၵၢၼ်လႆႈၼင်ႇငၢႆႈလူမ်ယူႇ ဝႃႈၼႆ။ ပေႃးထိုင်မႃးဝၼ်းပေႃႈဝၼ်းမႄႈလႄႈ ဝၼ်းလူင်ယႂ်ႇၼႂ်းမိူင်းထႆးၼႆ ယူႇတီႈပီႈၼွင်ႉတႆး ဢၼ်ႁွတ်ႈၽႅဝ်တီႈၼႂ်းမိူင်းထႆး ဢွၼ်ၵၼ်ၶဝ်ႈႁူမ်ႈယူႇၵူႈပီပီၼႆယဝ်ႉၶႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈတုင်ႉၼိုင် ဢၼ်လီၶႃႈၼေႃႈ။ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈလႄႈ ပီႈၼွင်ႉထႆးၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉဝႃႈ ပီႈၼွင်ႉတႆးႁဝ်းၶႃႈၵေႃႈ မီးလွင်ႈတုင်ႉၼိုင် ၼႂ်းဝၼ်းလမ်ႇလွင်ႈယူႇၼႆၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။